ပုံပြီးကြာလို့မလို့။ ဒီဘက်တွေပါလာတော့ ရွှေဘိုကျောင်းပါ။ အဲ့ ဒေါ်ချုပ်တို့ဘက်ပေါ့။ ဟုတ်ပါပြီ။ ဒါတော့ မီးရောင်ခိုမွေးနော်။ ဒါကို မီးရောင်ခိုမွေးခါတော့နော်။ ချက်ချင်းနေပါတော့။ ဒါလည်း မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 29 လိူၼ်ထူၼ်ႈ 3 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်း လွင်ႈၶိုပ်ႈၼႃႈ ၽႅၼ်ႇလိၼ်ဝႆ ၼႂ်းမိူင်းထႆး လႄႈ ၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ ဝၢႆးလင်သုတ်းတႄႉ ႁဝ်းၶႃႈ မႃးတူၺ်း တၢင်းမိူင်းထႆးၶႃႈၼေႃႈ။ တၢင်းမိူင်းထႆးတႄႉၵေႃႈ လွင်ႈၽႅၼ်ႇလိၼ်ဝႆ မိူဝ်ႈဝႃးၼၼ်ႉတႄႉၵေႃႈ မီးလွင်ႈလူႉသုမ်း ႁိူၼ်းတိုၵ်း လၢႆၸၼ်ႉၶႃႈၼေႃႈ၊ 30 ၸၼ်ႉ တီႈပဵၼ် တီႈၽၢႆႇတူၺ်းထိုင် ငိုၼ်းၽႅၼ်ႇလိၼ်ၶႃႈၼေႃႈ။ တီႈၼၼ်ႈၵေႃႈ တေမီးၵူၼ်းမၢတ်ႇ တေမီးၵူၼ်းလူႉတၢႆ လႄႈ မၢတ်ႇၸဵပ်း ယဝ်ႉၵေႃႈ ႁၢႆလၢႆၶႃႈၼေႃႈ။ ဢၼ်ႁၢႆတႄႉၵေႃႈ တင်းဢၼ်တၢႆဢၼ်ႁၢႆ ၼႂ်းၶၢဝ်းယၢမ်းမိူဝ်ႈလဵဝ် တေမီးယူႇ 94 ၵေႃႉၶႃႈၼေႃႈ။ ဢၼ်ၼႆႉ တေပဵၼ်တၢင်းမိူင်းထႆးၶႃႈၼေႃႈ။ တၢင်းၽၢႆႇၸဝ်ႈၼႃႈတီႈထႆးၵေႃႈ တိုၵ်ႉသိုပ်ႇၶတ်းၸႂ် သွၵ်ႈႁႃၸိူဝ်းဢၼ်ပႆႇထူပ်းႁၼ်တူဝ်ၶႃႈၼေႃႈ။ ဢၼ်တူဝ်တၢႆတႄႉတႄႉ တီႈၵႂႃႇတၢႆတီႈႁူင်းယႃတႄႉၵေႃႈ တိုၵ်ႉမီး 10 ၵေႃႉဝႆႉၼႆၶႃႈၼေႃႈ။ မိူဝ်ႈလဵဝ်တႄႉ ဢၼ်ၵႂႃႇတၢႆတီႈႁူင်းယႃၶႃႈၼေႃႈ၊ ဢၼ်တၢႆတီႈၼႂ်းႁိူၼ်းတိုၵ်း တီႈၵူၼ်ႇလူင်းမႃးၼၼ်ႉတႄႉၵေႃႈ တင်းမူတ်းတင်းသဵင်ႈ တင်းဢၼ်တၢႆဢၼ်ႁၢႆၼႆႉ တေမီးယူႇ 94 ၵေႃႉၼႆၶႃႈၼေႃႈ။ ဢၼ်ၼၼ်ႉ တေပဵၼ်တၢင်းမိူင်းထႆးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်း တၢင်းမိူင်းႁူမ်ႈတုမ်တူဝ်ႁဝ်းၶႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းမႃးၼႆႉၶႃႈၼေႃႈ၊ 1 ဝၼ်း ၼပ်ႉတင်ႈတႄႇ 1 မူင်း မိူဝ်ႈဝႃးၶႃႈၼေႃႈ။ ဢၼ်လူႉတၢႆ တီႈၼႂ်းမိူင်းႁူမ်ႈတုမ်တူဝ် တင်းသဵင်ႈ တေမီးယူႇ 1644 ၵေႃႉၶႃႈၼေႃႈ။ ဢၼ်ၼႆႉလႄႈ ဢၼ်လႆႈလူႉတၢႆၶႃႈ။ ဢၼ်ႁၢႆလၢႆ ဢၼ်မၢတ်ႇၸဵပ်း ဢၼ်မၢတ်ႇၸဵပ်းသမ်ႉ တေမီးယူႇ 3408 ၵေႃႉၶႃႈၼေႃႈ။ ဢၼ်ၼႆႉ ဢၼ်တီႈဢၼ်ပဵၼ် ဢၼ်မၢတ်ႇၸဵပ်းၶႃႈၼေႃႈ။ တင်းဢၼ်ႁၢဝ်ႈႁႅင်းလႄႈ ဢမ်ႇႁၢဝ်ႈႁႅင်းၶႃႈၼေႃႈ။ ဢၼ်ၼႆႉ လႆႈပွင်ႇဝႃႈ တိုၵ်ႉမီးဢသၢၵ်ႈသၢႆၸႂ်ယူႇ တေမီးယူႇ 3408 ၵေႃႉၶႃႈ။ ၵမ်းၼႆႉ ဢၼ်ႁၢႆလၢႆလႄႈ တီႈပႆႇထူပ်းႁၼ်တူဝ်ၼၼ်ႉတႄႉၵေႃႈ တေမီးယူႇ 139 ၵေႃႉၼႆၶႃႈၼေႃႈ။ ဢၼ်ၼၼ်ႉ တေပဵၼ်တီႈၼႂ်းမိူင်းႁူမ်ႈတုမ်တူဝ်ၶႃႈၼႆၶႃႈၼေႃႈ။ ဢၼ်ပဵၼ်ႁႅင်းၼႃႇလိူဝ်သေပိူၼ်ႈတႄႉၵေႃႈ တီႈၼႂ်းမိူင်းႁူမ်ႈတုမ်တူဝ်ၶႃႈၼႆႉ တေပဵၼ်တၢင်းမၼ်းတလေးၶႃႈၼေႃႈ။ မၼ်းတလေး ယဝ်ႉၵေႃႈ ၸၵၢႆးၶႃႈၼေႃႈ၊ တၢင်းတိူင်းၸႄႈၵႅင်း ယဝ်ႉၵေႃႈ ၼေႇပျီႇတေႃႇ တီႈၼႆႈၼႆႉ တင်းလႆႈဝႃႈပဵၼ်ႁႅင်းလိူဝ်ပိူၼ်ႈမူတ်းၼႆၶႃႈၼေႃႈ၊ ၼႂ်းသၢမ်ပိုၼ်ႉတီႈၼႆႉၶႃႈ။ ၵမ်းၼႆႉ မိူဝ်ႈၶၢဝ်းယၢမ်း 4 မူင်း 25 ၼႃးထီး ႁူဝ်ၶမ်ႈမိူဝ်ႈၼႆႉၶႃႈၼေႃႈ လႆႈၵိူတ်ႇၽႅၼ်ႇလိၼ်ဝႆထႅင်ႈ တီႈၼႂ်းမိူင်းႁူမ်ႈတုမ်တူဝ်ႁဝ်းၼင်ႇၵဝ်ႇ။ တီႈၼႆႈၵေႃႈ တေ တၢင်းႁႅင်းမၼ်း တေမီးယူႇ 5.9 ရိၵ်ႉတိူဝ်ႇၶႃႈၼေႃႈ။ 5.9 ရိၵ်ႉတိူဝ်ႇၼႆႉၵေႃႈ လႆႈဝႃႈႁႅင်းယူႇၶႃႈၼႃႇ။ 5.9 ရိၵ်ႉတိူဝ်ႇ ဢၼ်ၼႆႉၵေႃႈ တေဢမ်ႇပေႃးႁၢင်ႇၵႆမႄႈႁွင်ႈသွၼ်ၶႃႈၼေႃႈ။ တင်းမႄႈႁွင်ႈသွၼ် တေႁၢင်ႇၵႆၵၼ်ယူႇ 176 လၵ်းၶႃႈၼေႃႈ။ လႆႈဝႃႈပဵၼ်ၼႂ်းမိူင်းတႆးမၢင်သုၼ်ႇ လႄႈၵေႃႈ ၼႂ်းမိူင်းယၢင်းလႅင်မၢင်သုၼ်ႇၶႃႈၼေႃႈ။ တီႈၼႆႈၵေႃႈ ပဵၼ်ဢၼ်လီမႆႈၸႂ်တႄႉတႄႉၼႃႇ။ တေသိုပ်ႇမႃးထႅင်ႈၼႆႉၵေႃႈ ၼႂ်းၶၢဝ်းတၢင်း 3 ဝၼ်းၼႆႉ တိုၼ်းတေမီးမႃးထႅင်ႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၽၢႆႇၶၢဝ်ႇငၢဝ်းၽူၼ်လူမ်း တၢင်းမိူင်းထႆးၶဝ် တၢင်းမိူင်းထႆးဢွၵ်ႇဝႆႉတႄႉၵေႃႈ ၼႂ်းဝၼ်းထီႉ 29 မိူဝ်ႈၼႆႉၶႃႈၼေႃႈ တေမီးၽူၼ်လူမ်း တေမီးၽူၼ်လူင် လူမ်းလူင်ႁၢဝ်ႈႁႅင်းၼႆႉ ဢၼ်ၼႆႉၵေႃႈ ႁႂ်ႈၾၢင်ႉ ဢၼ်ၼႆႉၵေႃႈ ၵႂႃႇပႆႇႁၼ်ပဵၼ်မႃးၼင်ႇၵဝ်ႇၶႃႈၼေႃႈ။ ၶဝ်လႆႈ ၽၢႆႇၶၢဝ်ႇငၢဝ်းၽူၼ်လူမ်းၶဝ်လႆႈ ၶဝ်ဝႆႉ ႁႂ်ႈၾၢင်ႉဝႆႉၸိူင်ႉၼၼ်။ ၵမ်းၼႆႉ ပေႃးဝႃႈဝၢႆးသေ ၽႅၼ်ႇလိၼ်ဝႆယဝ်ႉၵႂႃႇၼၼ်ႉၼႆႉ တေတၢမ်းမႃး တေၸွမ်းမႃးထႅင်ႈ aftershock ၼႆႉ မၼ်းတေၸွမ်းမႃးထႅင်ႈ ၵဵဝ်ႇၵပ်းလူၺ်ႈလွင်ႈလူမ်းသၢင်းၶႅင်ၼၼ်ႉၶႃႈၼႃႇၼေႃႈ။ တေၸွမ်းမႃးထႅင်ႈတၢင်းလင်ၼႆႉ ဢၼ်ၼႆႉၵေႃႈ ၵူၼ်းမိူင်းႁဝ်းၶႃႈ ထုၵ်ႇလီလႆႈၾၢင်ႉသတိၵၼ်ဝႆႉၶႃႈၼေႃႈ။ မၼ်းပႆႇယဝ်ႉၵႃႈၼႆႉၵူၺ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ယင်းတိုၵ်ႉမီးၽႅၼ်ႇလိၼ်ဝႆထႅင်ႈယူႇၼႆၶႃႈၼေႃႈ။ သုၼ်ၵၢင်မၼ်းၼႆႉ မၼ်းယူႇတီႈ သုၼ်ၵၢင်မၼ်းၼႆႉတႄႉ ယူႇတီႈၸၵၢႆးၶႃႈၼေႃႈ၊ ယူႇတီႈတိူင်းၸႄႈၵႅင်းၶႃႈၼေႃႈ။ ယဝ်ႉၵေႃႈ တီႈတၢင်းမၼ်းတလေးၼႆႉ တၢင်းတိူင်းၸႄႈၵႅင်းလႄႈ မၼ်းတလေးၼႆႉတႄႉၵေႃႈ ၵူၼ်းမိူင်းတႄႉၵေႃႈ ဢွၼ်ၵၼ်ဢွၵ်ႇပၢႆႈၵႂႃႇၼမ်တႄႉတႄႉဝႃႈဝႃႈယဝ်ႉၼႆၶႃႈၼေႃႈ။ ဢၼ်မၢတ်ႇၸဵပ်းလူႉတၢႆၵေႃႈ ၼပ်ႉႁူဝ်ႁဵင်မၼ်းၼႆႉ ဢၼ်ၼၼ်ႉၵေႃႈ ၵူၼ်းမိူင်းႁူမ်ႈတုမ်တူဝ်ၵေႃႈ လႆႈဝႃႈ ထူပ်းၽေးယႂ်ႇလူင်တႄႉတႄႉၶႃႈၼေႃႈ။ ၶၢဝ်ႇတၢင်းပၢင်တိုၵ်း ယူႇၶရဵၼ်းဝႃႈ ဢိတ်ႇသရေးဝႃႈ ရတ်ႉသျႃးဝႃႈ ဢမေႇရိၵၢၼ်ႇဝႃႈ ဢီႇရၢၼ်ႇဝႃႈ ၸိူဝ်းၼႆႉ မၼ်းဢဝ်မဝ်ၵႂႃႇပႅတ်ႈယဝ်ႉ ၶၢဝ်ႇၸိူဝ်းၼႆႉၶႃႈၼႃႇ။ မၼ်းမႃးႁႅင်းၼႃႇ ၼႂ်းၶၢဝ်ႇတီႈမိူင်းႁူမ်ႈတုမ်တူဝ်ၶႃႈၼႃႇ။ တီႈၼႆႈၼႆႉ မၼ်းႁႅင်းတႄႉတႄႉဝႃႈဝႃႈၶႃႈၼႃႇ ႁႅင်းတႄႉတႄႉဝႃႈဝႃႈ။ ၵူၺ်းၵႃႈ ႁႅင်းလႄႈ မၼ်းႁႅင်းမွၵ်ႈၼႆႉ သိုၵ်းမၢၼ်ႈတိုၵ်ႉပိုတ်ႇပၢင်တိုၵ်းလႃႇၼႆၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းပိုတ်ႇမိူဝ်ႈဝႃးၵေႃႈ မိူဝ်ႈၼႆႉတႄႉ မၼ်းယဵၼ်ၶိုၼ်းယဝ်ႉၶႃႈၼႃႇ။ မိူဝ်ႈၼႆႉတႄႉ မၼ်းလႅပ်ႈတေဢမ်ႇၸၢင်ႈပိုတ်ႇဢွင်ႇၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈၵူၼ်းတၢင်ႇမိူင်းတေၶဝ်ႈမႃးၼမ်ၶႃႈၼေႃႈ။ ပေႃးဝႃႈ တီႈႁဝ်းၶႃႈဝႃႈ လီႁၢမ်ႈပွႆး ဢၼ်ဝႃႈၼၼ်ႉတႄႉ ပိူၼ်ႈတေဝႃႈ ႁဝ်းတႆးဢမ်ႇႁူႉသင်ၼၼ်ႉၶႃႈၼႃႇၼေႃႈ။ ပိူၼ်ႈလိူတ်ႇလွၼ်ႉၵၼ် တင်းဝၢၼ်ႈတင်းမိူင်းဢႃႈ။ ႁဝ်းသမ်ႉ တိုင်ႇယုင်ႈတိုင်ႇယၢင်ႈ ဢၢႆႈႁုၼ်ႈႁုၼ်ႈႁႃႈႁႃႈ တႄႉ မၼ်းပေႃးၶဝ်ႈၶွင်ၶဝ်ႈပေႇပိူၼ်ႈၼၼ်ႉၶႃႈၼႃႇၼေႃႈ။ ဢၼ်လႆႈႁဵတ်းယဝ်ႉၵေႃႈ မၼ်းၸၢင်ႈႁိုဝ်ၼၼ်ႉၶႃႈၼႃႇၼေႃႈ။ ဢၼ်ပႆႇလႆႈႁဵတ်းၵေႃႈ ၶႃႈၶႂ်ႈဝႃႈၼၼ်ႉၼႃႇ။ ဢၼ်တိုၵ်ႉႁဵတ်း တိုၵ်ႉလူဝ်ႇလဵပ်ႈလူဝ်ႇသင်တႄႉ မၼ်းၵေႃႈဢမ်ႇၸၢင်ႈႁိုဝ်ၶႃႈလူးၼေႃႈ။ ၵိုတ်းၵႂႃႇၵေႃႈ မွၵ်ႈၵႃႈၼၼ်ႉ ၵိုတ်းၵေႃႈ မွၵ်ႈၵႃႈၼၼ်ႉၼႃႇ မၼ်းလႆႈႁၢင်ႈႁႅၼ်းဢဝ်ၶႃႈၼႃႇ မၼ်းလႆႈသဵင်ႈငိုၼ်းဢဝ်ၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ၵႃႈလႆႈႁဵတ်းၵႂႃႇ တေႃႇပေႃးယဝ်ႉ။ ၵူၺ်းၵႃႈ ဢၼ်တေသိုပ်ႇႁဵတ်းထႅင်ႈ ဢၼ်တိုၵ်ႉတေႁႃသိုဝ်ႉၶူဝ်းလူႇၶူဝ်းတၢၼ်း တႃႇတေႁၢင်ႈႁႅၼ်းတႄႉ ထုၵ်ႇလီၵိုတ်းယင်ႉယဝ်ႉ လီတီႈသုတ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယွၼ်းၽၢၵ်ႇပၼ်ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ။ ၵူဝ်ပိူၼ်ႈဝႃႈ တႆးႁဝ်းၶႃႈ ဢမ်ႇႁူႉသင်ၼၼ်ႉၶႃႈၼႃႇၼေႃႈ။ ပိူၼ်ႈလိူတ်ႇပိူၼ်ႈမႆႈၵၼ် ပိူၼ်ႈႁွင်ႉပိူၼ်ႈႁႆႈၵၼ် လႆႈလူႉယႂ်ႇသုမ်းၼမ်တႄႉတႄႉဝႃႈၼၼ်ႉၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆႉ တၢႆၵၼ်ၼႃႇ ၶၢဝ်းတၢင်းဝၼ်းလဵဝ်ၵၼ်ၼႆႉ မၼ်းတၢႆၵၼ်ၼႆႉ ၶၢဝ်းတၢင်းပဵၼ် 1600 ၼေႃႈ၊ 1644 ၵေႃႉၼေႃႈ။ ဢၼ်ႁၢႆၵႂႃႇထႅင်ႈၼႆႉ ဢၼ်မၢတ်ႇၸဵပ်းၼႆႉ မၢတ်ႇၸဵပ်း ဢၼ်ဝႃႈၼႆႉ မၼ်းတေလွတ်ႈၽွမ်ႉ လွတ်ႈၽွင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉ မၼ်းမီးပဵၼ် 3408 ၵေႃႉၶႃႈၼႃႇ ဢၼ်မၢတ်ႇၸဵပ်းၶႃႈၼႃႇ၊ ဢၼ်ႁၢဝ်ႈႁႅင်းၽွင်ႈ ႁၢဝ်ႈႁႅင်းၽွင်ႈ။ ဢၼ်ႁၢႆလၢႆလႄႈ ပႆႇႁၼ်တူဝ်ၵူၼ်းတႄႉ မၼ်းမီးယူႇ 139 ၵေႃႉၶႃႈၼေႃႈ။ ဢၼ်ၼၼ်ႉတႄႉ ၶဝ်ႁုပ်ႈၸူးၵၼ် လွင်ႈလူႉသုမ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ပဵၼ်ဢသၢၵ်ႈၵူၼ်းၶႃႈၼေႃႈ၊ ပဵၼ်ၵူၼ်း။ ၵမ်းၼႆႉ ဢၼ်ပဵၼ်ႁိူၼ်းယေးလူႉလႅဝ်ၵူၼ်ႇပင်းတႄႉ လႆႈဝႃႈ လူႉယႂ်ႇသုမ်းလူင် တႄႉတႄႉဝႃႈဝႃႈၶႃႈၼေႃႈ ပွၵ်ႈၵမ်းၼႆႉၶႃႈၼႃႇ။ မိူၼ်ၸိူင်ႉႁဝ်းၶႃႈဝႃႈ ၶူဝ်းၶွင်ၵဝ်ႇၵႄႇမိူင်းမၢၼ်ႈၼႆႉ ၶူဝ်းၶွင်ၵဝ်ႇၵႄႇမိူင်းမၢၼ်ႈၼႆႉ မိူၼ်ၸိူင်ႉၼင်ႇ မႁႃႇမျၢတ်ႈမုၼိၽယႃးဝႃႈၼႆႉ တီႈဝဵင်းလိူဝ်ၼႆႉၶႃႈၼေႃႈ၊ ဢၼ်ၼၼ်ႉၵေႃႈ ၵူၼ်ႇပင်းၵႂႃႇၶႃႈၼေႃႈ။ မႁႃႇမျၢတ်ႈမုၼိၽယႃးၼႆႉၵေႃႈ ၵွႆမူတ်းၼႃႇ၊ ၵွႆၼမ်ၵၼ်ၼေႃႈ၊ ဢမ်ႇၸႂ်ႈဝႃႈ ၵွႆမူတ်းၵေႃႈ ၵွႆၼမ်တႄႉတႄႉဝႃႈဝႃႈၶႃႈၼေႃႈ။ ယဝ်ႉ မိူၼ်ၸိူင်ႉၼင်ႇ ၵွင်းမူးၵဝ်ႇၵႄႇ တင်းပႃႇၵၢၼ်ႇၼႃႇ ၼၼ်ႉၵေႃႈ ၵွႆၼမ်တႄႉတႄႉၶႃႈၼေႃႈ။ ယဝ်ႉၵေႃႈ လၢႆလၢႆပိုၼ်ႉတီႈၶႃႈၼေႃႈ၊ လၢႆလၢႆပိုၼ်ႉတီႈ မိူၼ်ၸိူင်ႉၼင်ႇ ဢၼ်လီဢၢမ်းတီႈသုတ်းတႄႉ မိူၼ်ၸိူင်ႉၼင်ႇ ၸႂ်ႉထီးယူဝ်းၶႃႈၼေႃႈ၊ ၸႂ်ႉထီးယူဝ်း ဢမ်ႇပဵၼ်သင်မဵဝ်းၶႃႈၼႃႇ၊ ၸႂ်ႉထီးယူဝ်း မိူင်းမွၼ်းၼႆႉၶႃႈၼႃႇ သမ်ႉပဵၼ်သင်မဵဝ်းၼႃႇ။ ၵျွင်းၶဝ်ၵေႃႈ ဢမ်ႇလူႉလႅဝ်သင်၊ ၵွင်းမူးၵေႃႈ တေႃႇတေႉ မိူၼ်ၸိူင်ႉမၢၵ်ႇႁိၼ်ၼႆႉ တမ်းဝၢင်းဝႆႉ ၵိူင်းလိူင်ႇငိူၵ်ႈ တီႈႁိမ်းၽင်ႇလွႆၶႃႈၼေႃႈ။ တေမၼ်းသမ်ႉၵိင်ႈလူင်းၶႃႈၼၼ်ႉၼႃႇ၊ ၵွင်းမူးထီးၵေႃႈ ဢမ်ႇၵူၼ်ႇပႃး ဢမ်ႇႁၵ်းဢိတ်းၶႃႈၼႃႇ တီႈၼၼ်ႈၼႃႇ။ တီႈၸႂ်ႉထီးယူဝ်းၼႆႉၵေႃႈ လီဢၢမ်းတႄႉတႄႉၶႃႈၼေႃႈ။ ၵေႃႈၼႆ ပေႃးဝႃႈမၼ်းပဵၼ်ၸိူင်ႉၼႆၼႆ မၼ်းတေတၢမ်းမႃးထႅင်ႈၼေႃႈ၊ မၼ်းတေတၢမ်းမႃးထႅင်ႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ၼပ်ႉတင်ႈတႄႇသိုၵ်းမၢၼ်ႈ မိၼ်းဢွင်ႇလႅင်ႇ ယိုတ်းဢမ်းၼၢတ်ႈဝၢၼ်ႈမိူင်းမႃး ၶၢဝ်းတၢင်း 3 ပီ 4 ပီမႃး ၶၢဝ်းတၢင်း 4 ပီယဝ်ႉၶႃႈၼေႃႈ။ ၼႂ်းၶၢဝ်းတၢင်း 4 ပီၼႆႉ ၼႂ်းၶၢဝ်းတၢင်း 4 ပီၼႆႉ ၵူၼ်းမိူင်းႁူမ်ႈတုမ်တူဝ်ၶႃႈ လႆႈၽၢတ်ႇဝၢၼ်ႈယၢၼ်မိူင်းဢွၵ်ႇၵႂႃႇၼႆႉ တေမီးယူႇ 3,500,000 ၵေႃႉၶႃႈၼႃႇ။ ဢၼ်ၼႆႉ ဢၼ်ပၢႆႈဢွၵ်ႇမိူင်းၵႂႃႇယဝ်ႉၶႃႈၼႃႇ၊ 3,500,000 ၵေႃႉၼႆႉ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇယဝ်ႉ။ ၵမ်းၼႆႉထႅင်ႈ ၵိုတ်းထႅင်ႈ 20 လၢၼ်ႉၵေႃႉၼေႃႈ၊ လၢၼ်ႉပွင်မၼ်းၼႆႉ 20 လၢၼ်ႉၼႃႇ။ ၼႂ်းတႃႇ 20 လၢၼ်ႉၼၼ်ႉတႄႉ ယၢပ်ႇၽိုတ်ႇလွင်ႈၵိၼ်လွင်ႈယမ်ႉ ၸၢင်ႈပွၵ်ႈၶိုၼ်းႁိူၼ်းၶႃႈၼႃႇ ၼႂ်း 20 လၢၼ်ႉၼႆႉၼႃႇ။ ပွင်ႇဝႃႈ 3,500,000 ၼၼ်ႉတႄႉ ပွင်ႇဝႃႈ ပၢႆႈဢွၵ်ႇမိူင်းၵႂႃႇၵေႃႈ ႁႃၵၢၼ်ႁႃငၢၼ်း ဢၼ်တုၵ်ႉၵေႃႈမီး ဢၼ်ၵျေႃႇၵေႃႈ လႆႈပႃးၼႆ ၸိူင်ႉၼၼ်တႄႉၶႃႈၼေႃႈ။ ၵူၺ်းၵႃႈ ဢၼ်တိုၵ်ႉလူဝ်ႇတၢင်းၸွႆႈထႅမ်ၼႆႉ 20 လၢၼ်ႉၶႃႈၼႃႇ လၢၼ်ႉပွင်ၼႆႉၶႃႈၼႃႇ လူဝ်ႇတၢင်းၸွႆႈထႅမ် လူဝ်ႇတီႈယူႇတီႈၼွၼ်း လူဝ်ႇတီႈၵိၼ်တီႈယမ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ တိုၵ်ႉၵိုတ်းၼမ်တႄႉတႄႉ ၼႂ်းႁူမ်ႈတုမ်တူဝ်ၼႆႉ။ ပွၵ်ႈၵမ်းၼႆႉၼႆႉ လႆႈဝႃႈ ၼပ်ႉတင်ႈတႄႇဢၼ်တီႈပဵၼ်ပၢင်တိုၵ်းၵၼ်မႃးႁေၼေႃႈ ဢၼ်ယိုတ်းဢမ်းၼၢတ်ႈမႃးႁေ 4 ပီယဝ်ႉၵေႃႈ မႃးသိုပ်ႇပဵၼ် ၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉၼႆႉ လႆႈဝႃႈပဵၼ်ဢၼ်သုမ်းၼမ်တႄႉတႄႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႆႉ ဢၼ်မေႃပေႇတၢင်ႇၵလႃးၶဝ်တွၵ်ႇဝႆႉၼၼ်ႉ မၼ်းမၢၼ်ႇဢဝ်လီၶႃႈၼႃႇ။ မိူင်းမၢၼ်ႈၼႆႉ တေပဵၼ်ၽေး မၼ်းတေမီးၽေးၼမ်ႉ မီးၽေးၼမ်ႉသၢမ်ပုၼ်ႈ မီးၽေးလိၼ်သွင်ပုၼ်ႈၼႆၶႃႈဝႃႈ။ ၽေးလိၼ်ၼႆႉ မၢႆထိုင်ဝႃႈ ၽႅၼ်ႇလိၼ်ဝႆၼၼ်ႉၶႃႈၼေႃႈ၊ ၽေးလိၼ်ၼႆႉၶႃႈၼေႃႈ။ ၽေးၼမ်ႉလူၵ်ႈၼမ်ႉၼွင်းၼႆႉ တေၸွမ်းမႃးထႅင်ႈၼႆၶႃႈဝႃႈ။ ဝႃႈဝၢႆးသေ ၽႅၼ်ႇလိၼ်ဝႆၵႂႃႇယဝ်ႉၶႃႈၼေႃႈ။ ဢၼ်ၼႆႉ တေပဵၼ်တၢင်းမိူင်းထႆးၶဝ် တွၵ်ႇဝႆႉၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မၼ်းၵေႃႈမႃးမၢၼ်ႇၶႃႈၼႃႇ မၼ်းမႃးမၢၼ်ႇၼႃႇ တီႈဝႃႈ သုၼ်ၵၢင်မၼ်းတေယူႇမိူင်းမၢၼ်ႈ ယဝ်ႉၵေႃႈ မိူင်းထႆး ဢၼ်တီႈၸပ်းတိတ်းၵၼ်တင်းမိူင်းမၢၼ်ႈၼၼ်ႉၵေႃႈ တေၺႃးတုမ်ႉယွၼ်ႈၸွမ်းၼႃႇ။ ဢၼ်ၼၼ်ႉၵေႃႈ တုမ်ႉယွၼ်ႈယူႇၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈမၢၼ်ႇဝႆႉတႄႉတႄႉဝႃႈဝႃႈၶႃႈၼေႃႈ။ ၵေႃႈၼႆ ပေႃးႁဝ်းၶႃႈမႃးတူၺ်းၼႆ ဝၢႆးသေဢၼ်ၼႆႉ မၼ်းတေပဵၼ်မႃးထႅင်ႈ တၢင်းပဵၼ်ယေႃးၵႃႇၼၼ်ႉ တေၸွမ်းမႃးထႅင်ႈၼႆၶႃႈဝႃႈၼႃႇ။ တၢင်းပဵၼ်ယေႃးၵႃႇ မိူၼ်ၸိူင်ႉၼင်ႇ ၶႂ်ႈမိူၼ်ၸိူင်ႉၼင်ႇ ၶၢႆႉၶၢႆႉၶူဝ်ႇဝိတ်ႉၼႃႇၶႃႈၼေႃႈ၊ ငၢႆႈငၢႆႈၵၼ်တင်းၶူဝ်ႇဝိတ်ႉ 19 တီႈပူၼ်ႉမႃး ဢၼ်ၼၼ်ႉၵေႃႈ တေၸွမ်းလင်မႃးထႅင်ႈၼႆၶႃႈဝႃႈၼႃႇ။ ဝၢႆးသေၽႅၼ်ႇလိၼ်ဝႆယဝ်ႉၵႂႃႇၶႃႈၼေႃႈ၊ ၼမ်ႉထူမ်ႈၼမ်ႉၼွင်းၵေႃႈတေမႃးၼႆႉ၊ လူမ်းသၢင်းၶႅင်ၵေႃႈတေမႃးၼႆႉ မၼ်းတေမႃးၼႆႉ မၼ်းၵေႃႈယူႇမွၵ်ႈလိူၼ် 6 လိူၼ် 7 ပုၼ်ႉၼႃႇၼေႃႈ။ ပေႃးပဵၼ်ၼမ်ႉထူမ်ႈၼမ်ႉၼွင်းၼႆၶႃႈၼႃႇ၊ မွၵ်ႈလိူၼ် 6 လိူၼ် 7 လိူၼ် 8 ပုၼ်ႉၼႃႇ။ ၵူၺ်းၵႃႈ ဢၼ်တေလူမ်းသၢင်းၶႅင်ႈၼႆႉတႄႉ မွၵ်ႈလိူၼ် 5 လိူၼ် 6 ၼႃႇ လိူၼ် 5 လိူၼ် 6 ၼႆႉ လူမ်းသၢင်းၶႅင်ႈၼႆႉ တေၸွမ်းမႃးထႅင်ႈၼႆၶႃႈ။ ဢၼ်ၼႆႉၵေႃႈ လီလႆႈၽၢင်ႉသတိၵၼ်ၶႃႈၼေႃႈ။ လူမ်းၼႆႉၵေႃႈ ပိူင်လႆႈမႃး မၼ်းဢေႇၶႃႈ မၼ်းပိူင်ႈၵၼ်တင်း မၼ်းၶႂ်ႈယွမ်းႁႂ်ႈၽႅၼ်ႇလိၼ်ဝႆဢိတ်းၼႆၶႃႈၼႃႇ။ ပေႃးဝႃႈလူမ်းၼႆႉၵေႃႈ မၼ်းလႆႈမႃး ၵေႃႈလူမ်းၼႆႉသမ်ႉ ပိူၼ်ႈဝႃႈလူမ်းၵေႃႈဢဝ်ၼႃႇ မၼ်းပဵၼ်ႁိူၼ်းလဵၵ်ႉႁိူၼ်းလွၵ်ႉၼၼ်ႉၶႃႈၼႃႇ ပိဝ်ၼႃႇ မိူၼ်ၸိူင်ႉႁိူၼ်းတႅၵ်ႈတႅၵ်ႈဝႃး တႄႉၵေႃႈ တေဢမ်ႇပေႃးယၢမ်ႈ ဢမ်ႇမီးပၼ်ႁႃ မၼ်းပိူင်ႈၵၼ်ၼၼ်ႉၶႃႈၼႃႇ။ ပေႃးပဵၼ်ဢိၼ်ႇသႃႇၼမ်ႉ ႁိူၼ်းတႅၵ်ႈတႅၵ်ႈဝႃး ဢၼ်ယႂ်ႇလူင်ၼမ်ႉသုမ်း ပေႃးပဵၼ်လူမ်းၼႆႉသမ်ႉ